ၶႃႈ မႂ်ႇသုင်ၶႃႈၼေႃႈ ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဢၼ်ၼႆႉပဵၼ် Samsung Galaxy S7 ၼႆႉၶႃႈၼေႃႈ။ ပဵၼ်မေႃႇတႄႇ Galaxy S7 မေႃႇတႄႇ SMG930F ၼႆႉၶႃႈၼေႃႈ။ ဢၼ်ၼႆႉ တေလူင်းပဵၼ်သႂ်ႇ တီႈမၼ်းပဵၼ်ၶိူင်ႈတၢင်းၼွၵ်ႈၼႆႉၶႃႈၼေႃႈ၊ ၶိူင်ႈသူၼ်းယူးရူပ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇမီးလိၵ်ႈထႆးၼႆႉၶႃႈ၊ ဢမ်ႇမီးလိၵ်ႈတၢင်းမိူင်းႁဝ်းၼႆႉၵမ်ႈၼမ်ၼႆႉၶႃႈ။ မၼ်းတေမီးပဵၼ်လိၵ်ႈတၢင်ႇမဵဝ်းၼႆႉၶႃႈၼေႃႈ၊ ပဵၼ်ဢႃႇရပ်ႉ ပႃႇသႃႇ ၸိူဝ်းၼႆႉၶႃႈၼႃႇ၊ မိူင်းဝၼ်းတူၵ်းၶႃႈၼႃႇ။ ဢၼ်ၼႆႉၶႃႈ ႁဝ်းၶႃႈ ၵႂႃႇတီႈၼႆႈၶႃႈၼေႃႈ၊ တီႈၼႆႈၶႃႈၼႃႇ။ ဢၼ်ၼႆႉမၼ်းတေမီးပဵၼ်လိၵ်ႈတၢင်ႇမဵဝ်းၼႆႉၶႃႈၼေႃႈ၊ လိၵ်ႈဢင်းၵိတ်ႉ လႄႈၵေႃႈပဵၼ်ဢႃႇရပ်ႉ ပူဝ်ႇလႅၼ်ႇ ၸိူဝ်းၼႆႉၶႃႈ၊ ၼႄႇတႃႇလႅၼ်ႇ သဝိတ်ႉသႃႇလႅၼ်ႇ ၸိူဝ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉလိၵ်ႈမၢၼ်ႈၵေႃႈတေဢမ်ႇမီး၊ လိၵ်ႈထႆးၵေႃႈတေဢမ်ႇမီးၼႆႉၶႃႈၼေႃႈ။ ဢၼ်ၼႆႉမီးလိၵ်ႈၶႄႇ လိၵ်ႈၵူဝ်ႇရီးယႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈမီးတိုဝ်ႉတၢင်းသေ ၵႂႃႇႁႃလွမ်ႇမၼ်းမႃးၼႆႉၶႃႈၼေႃႈ၊ သွပ်ႉဝႄးမၼ်းမႃး တႃႇတေလူင်းပဵၼ် ႁႂ်ႈမၼ်းလႆႈပဵၼ် ၾိူမ်ႇဝႄး ပဵၼ်လွမ်ႇၶွင် သူၼ်းဢေးသျႃးၼႆႉၶႃႈၼေႃႈ၊ ႁႂ်ႈမၼ်းလႆႈလိၵ်ႈမၢၼ်ႈ ဢမ်ႇၼၼ်ၵေႃႈ ပႃးလိၵ်ႈထႆးၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းႁဝ်းၶႃႈၵေႃႈ ၶႃႈတႄႉၵေႃႈ တေၵႂႃႇလူတ်ႇဢဝ်မႃး ၵႂႃႇလူတ်ႇဢဝ်မႃးတီႈဝႅပ်ႉသၢႆႉ Samsung ၼႆႉၶႃႈၼေႃႈ၊ sammobile.com ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ၵႂႃႇႁႃဢဝ်တီႈ sammobile.com ဢၼ်ၼႆႉ တေလႆႈၶဝ်ႈပဵၼ်ၸုမ်းပိူၼ်ႈသေၼႆႉၶႃႈၼေႃႈ။ ပေႃးဢမ်ႇပႆႇၶဝ်ႈၸုမ်းၼႆ တေၸႂ်ႉ တေလူတ်ႇဢမ်ႇလႆႈၼႆႉၶႃႈၼေႃႈ။ တေလႆႈပဵၼ်ၽူႈၶဝ်ႈၸုမ်း ၶဝ်ႈလၢႆလၢႆၵူၺ်းၵေႃႈၶႃႈၼႃႇ။ ဢဝ်ဢီးမေးလ်သေ ၵႂႃႇသမၵ်းၼႂ်းဝႅပ်ႉသၢႆႉမၼ်းၼႆႉၶႃႈၼေႃႈ။ ႁဝ်းၶႃႈၶႂ်ႈလႆႈလုၼ်ႈသင် မေႃႇတႄႇဢီႈသင်ၼႆၵေႃႈ ႁဝ်းၶႃႈၵေႃႈ ၵႂႃႇလူတ်ႇဢဝ်ၼႂ်းၼၼ်ႉၼႆႉၶႃႈၼႃႇ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၶႃႈတႄႉၵေႃႈ ၵႂႃႇလူတ်ႇမႃးဝႆႉယဝ်ႉၼႆႉၶႃႈၼေႃႈ။ ဢဝ်ဝႆႉယူႇတီႈၼႃႈၸေႃး တႅတ်ႉသ်ထွပ်ႉၼႆႉၶႃႈၼေႃႈ။ S7 ၼႆႉၶႃႈ ဢၼ်ၼႆႉၶႃႈၼေႃႈ S7 ၶႃႈတႅၵ်ႇၾၢႆႇဝႆႉ တေမီးယူႇၸိူဝ်းၼႆႉၶႃႈၼေႃႈ သီႇႁႃႈၾၢႆႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ ဢွၼ်တၢင်းသုတ်း ၶႃႈၶဝ်ၵေႃႈ မႃးပိုတ်ႇ ပရူဝ်ႇၵရႅမ်ႇ ဢေႃႇတဵၼ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ပိၵ်ႉၶိူင်ႈၼႆႉၶႃႈ။ ဢၼ်ၼႆႉ ပိၵ်ႉၶိူင်ႈၶႃႈၼေႃႈ။ ႁဝ်းၶႃႈမႃးလူင်းတူၺ်းၼႆႉၶႃႈ။ ဢၼ်ၼႆႉၵေႃႈ တႃႇတေလူင်းလွမ်ႇၼႆႉၵေႃႈ ႁဝ်းၶႃႈ တၢဝ်းလူတ်ႇမူတ်းၼႆႉၶႃႈၼေႃႈ။ တၢဝ်းလူတ်ႇမူတ်းၵေႃႈ ဢၼ်ၼႆႉၶႃႈၼႃႇ လူင်းသဵင် ယဝ်ႉၵေႃႈ ႁူမ်ႈ ယဝ်ႉၵေႃႈ ပႃႇဝႃႇ တႃႇတေပိုတ်ႇၾႆးၼႆႉၶႃႈၼေႃႈ။ တဵၵ်းၽွမ်ႉၵၼ် သၢမ်ၵမ်း သၢမ်ဢၼ် ၵမ်းလဵဝ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၶိုၼ်ႈမႃးၸိူင်ႉၼႆ ၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ တႃႇတေႁဵတ်းၵၢၼ်တေႃႇၼၼ်ႉ တေလႆႈတဵၵ်း ဝေႃးလုမ်းဢပ်ႉ ၶွၼ်ႇထိၼိဝ်း ၼႆႉၶႃႈ။ ပိုပ်ႉ ဢၼ်ၼႆႉၵေႃႈ ၶဝ်ႈမႃး တၢဝ်းလူတ်ႇမူတ်း လီငၢမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢဝ်သၢႆတေႃႇၶွမ်းၼူတ်ႉပုၵ်ႉသေ ယဝ်ႉၵေႃႈ ဢဝ်မႃးတေႃႇတီႈၼႆႈၼႆႉၶႃႈ။ ပိုပ်ႉ ဢၼ်ၼႆႉၵေႃႈ တင်း ဢေႃႇတဵၼ်ႇသေ တင်းၾူၼ်းႁဝ်းၶႃႈၼႆႉ ႁူႉၸၵ်းၵၼ်ယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ဢဝ်ဝၢင်းဝႆႉသေၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ PL ႁဝ်းၶႃႈၵေႃႈ ၵႂႃႇႁႃလူတ်ႇ တႅတ်ႉသ်ထွပ်ႉ ၼႆႉၶႃႈၼေႃႈ။ S7 ပိုပ်ႉ BL ႁဝ်းၶႃႈၵေႃႈ လိူၵ်ႈၾၢႆႇ BL ၼႆႉၶႃႈၼေႃႈ။ ယဝ်ႉၵေႃႈ ဢူဝ်ႇပႅၼ်ႇ ၼႆႉၶႃႈ။ ယဝ်ႉၵေႃႈ AP ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢဝ် AP ပႂ်ႉၵမ်းၶႃႈၼႃႈ။ ႁဝ်းၶႃႈၵေႃႈ တေလႆႈဢဝ်ၾၢႆႇမၼ်း သႂ်ႇမူတ်းမူတ်းၼႆႉၶႃႈၼေႃႈ။ ၶွမ်းၶႃႈၵေႃႈ ထိူင်းဢိတ်းၼိုင်ႈ။ ဢေႃႈၶႃႈ BL ၶဝ်ႈမႃး ယဝ်ႉၵေႃႈ CB ၼႆၶႃႈၼေႃႈ၊ CB သႂ်ႇထႅင်ႈဢၼ်ၼိုင်ႈ ပိုပ်ႉ CB ယဝ်ႉၵေႃႈသႂ်ႇ CSC ပိုပ်ႉ သႂ်ႇၶဝ်ႈတင်းမူတ်းမူတ်းၼႆၶႃႈၼေႃႈ။ ဢၼ်လႂ်ဢမ်ႇႁူႉၼႆၵေႃႈ ဢဝ်ဝႆႉလင်သုတ်းၼႆၶႃႈၼေႃႈ။ ၵမ်းၶႃႈၼႃႇ။ သႂ်ႇသီႇဢၼ် လႄႈၵေႃႈ ႁႃႈဢၼ်ၼၼ်ႉ လိူဝ်ဢၼ်လႂ်ၶႃႈၼေႃႈ။ လိူဝ်ဢၼ်ဝႃႈ Home CSC ဢဝ်ဢၼ်လႂ်ၶႃႈၼႆႉ။ CSC Home CSC ABBL CB လိူဝ်ယူႇဢၼ်ၼိုင်ႈ ၶဝ်ဢဝ်ဢၼ်လႂ်ၶႃႈၼႃႇ။ ပိုပ်ႉ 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 User lowership ဢေႃႈၶႃႈ ၶူပ်ႉသီႇဢၼ် ႁဝ်းၶႃႈၵေႃႈ သမ်ႉတူၺ်းဢၼ်ၼႆႉယဝ်ႉၵၼ်ၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတဵၵ်း သတၢတ်ႉၼႆႉၼႆၶႃႈၼေႃႈ။ ဢၼ်ၸိူဝ်းၼႆႉတႄႉၵေႃႈ ႁဝ်းၶႃႈဢမ်ႇယုင်ႈယဝ်ႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပိုပ်ႉ သတၢတ်ႉ ၵႂႃႇယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁဵတ်းၵၢၼ်ယဝ်ႉၶႃႈၼႃႇ။ ပိုပ်ႉ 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 ဢၼ်ၼႆႉၵေႃႈ တိုၵ်ႉႁဵတ်းၵၢၼ်ယူႇၼႆၶႃႈၼေႃႈ။ ဢၼ်ၼႆႉ ၶႃႈၼႄႉၼမ်းႁႂ်ႈတူၺ်းလီလီၼႆၶႃႈၼေႃႈ၊ ယႃႇပေသႂ်ႇၽိတ်းၼႆၶႃႈၼေႃႈ။ မိူဝ်ႈၶၢဝ်းယၢမ်းႁဝ်းၶႃႈလိူၵ်ႈၾၢႆႇမၼ်းသႂ်ႇၸိူင်ႉၼႆ သင်ၸိူဝ်ႉဝႃႈသႂ်ႇၽိတ်းသေဢၼ်ၼိုင်ႈၼႆ ဢၢပ်ႈတေဢမ်ႇယဝ်ႉဢမ်ႇတူဝ်ႈသေဢမ်ႇၵႃး ဢၢပ်ႈတေႁဵတ်းႁႂ်ႈ ၾူၼ်းႁဝ်းၶႃႈလႅဝ်လႆႈၼႆၶႃႈၼေႃႈ။ မၢင်ၾၢႆႇၵေႃႈတေမီးၾၢႆႇ AB ၼႆဢၼ်လဵဝ်ဝႆႉၶႃႈၼႃႇ။ သင်ၸိူဝ်ႉႁဝ်းၶႃႈလူတ်ႇမႃးၶႃႈၼႃႇ ဢၼ်ၼႆႉမၼ်းတေမႃးၶူပ်းပဵၼ်ၶျုတ်ႉပဵၼ်သုမ်ႇမႃးတင်းသီႇၾၢႆႇၼႆၶႃႈၼေႃႈ။ ၵူႈပွၵ်ႈၼႆႉ ပေႃးႁဝ်းၶႃႈၵႂႃႇလူတ်ႇဢဝ်တၢင်ႇတီႈတၢင်းၼွၵ်ႈၼႆ မၢင်တီႈၵေႃႈတေဢမ်ႇမႃးတင်းမူတ်း တေမီးဢဝ်ၾၢႆႇလဵဝ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေလႆႈပႂ်ႉၶၢဝ်းယၢမ်းဢိတ်းၼိုင်ႈၼႆၶႃႈၼေႃႈ။ တေလႆႈၶိုင်ႈယဝ်ႉၶႃႈၼေႃႈ။ မၼ်းၵေႃႈတေၶိုၼ်ႈၵႂႃႇၵမ်းလွႆးၵမ်းလွႆးၼႆၶႃႈ။ ဢၼ်ၼႆႉၵေႃႈတိုၵ်ႉၶိုၼ်ႈယူႇၼႆၶႃႈၼေႃႈ။ တၢဝ်းလူတ်ႇတိင်း တၢဝ်းလူတ်ႇတိင်းမူတ်း။ ၶၢဝ်းယၢမ်းႁဝ်းၶႃႈ ႁဵတ်းၸိူင်ႉၼႆယူႇၼႆၼႆႉ တေဢမ်ႇလႆႈၵႂႃႇထွတ်ႇသၢႆမၼ်းၶႃႈၼႃႇ။ တေဢမ်ႇလႆႈၵႂႃႇထွတ်ႇသၢႆမၼ်း ႁႂ်ႈမၼ်းၶၢတ်ႇၵၢၼ်သိူမ်ႈတေႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉယူႇႁဵတ်းၼၼ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ တႃႇတေႁဵတ်းၸိူင်ႉၼႆၼႆႉ တေလႆႈ သၢင်ႈပႅတ်ႉထရီႇမၼ်းဝႆႉတဵမ်တဵမ်ၼႆၶႃႈၼေႃႈ။ ဢမ်ႇတဵမ်ၼႆၵေႃႈ ႁႂ်ႈမၼ်းလိူဝ်ၶိုင်ႈၼႆၶႃႈၼေႃႈ။ မွၵ်ႈ 60 70 80 ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ႁဝ်းၶႃႈဢမ်ႇသၢင်ႈပႅတ်ႉမၼ်းဝႆႉၼႆ ႁႅင်းမၼ်းဢမ်ႇမီးၼႆ ပေႃးဝႃႈႁဝ်းၶႃႈတိုၵ်ႉႁဵတ်းၸိူင်ႉၼႆ ဢဝ်ၾႆးမူတ်းၵႂႃႇၼႆၵေႃႈ ၸၢင်ႈႁဵတ်းႁႂ်ႈၾူၼ်းႁဝ်းၵွႆမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တွင်ႈတေလႆႈ သတိဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေယဝ်ႉယဝ်ႉၶႃႈ။ ဢေႃႈၶႃႈ ၵႂႃႇလွႆးလွႆးၶႃႈၼေႃႈ။ တေတဵမ်ဢဝ်ၶႃႈ ထႅင်ႈၵမ်းလဵဝ်။ ဢၼ်ၼႆႉၵေႃႈ ပေႃးႁဝ်းၶႃႈမေႃႁဵတ်းၼႆၵေႃႈ တေဢမ်ႇပေႃးယၢပ်ႇၸႂ်ၼႆၶႃႈၼေႃႈ။ တေဢမ်ႇလႆႈၵႂႃႇၸူးပိူၼ်ႈၼႆၶႃႈ။ ပေႃးၵႂႃႇၸူးပိူၼ်ႈၼႆၵေႃႈ မွၵ်ႈ ပေႃးပဵၼ်ငိုၼ်းထႆးၵေႃႈ 300-400 400-500 ၼႆၶႃႈၼေႃႈ။ မၢင်တီႈၵေႃႈ ပေႃးပဵၼ်မိူင်းမၢၼ်ႈၵေႃႈ တေ 10,000-20,000 ပုၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တူဝ်ထူပ်း ၶႃႈႁဝ်းဢဝ်မႃး ပဵၼ်ဝီႇတီႇဢူဝ်ႇသေ ၶိုၼ်ႈယူႇထုပ်ႉပၼ်ပီႈၼွင်ႉၶဝ် ၼႆၶႃႈၼေႃႈ။ လႆႈတူၺ်းၼႆၶႃႈ။ ဢေႃႈၶႃႈ တေတဵမ်ဢဝ်ၶႃႈၼေႃႈ။ ပိုပ်ႉ ရီႇသႅတ်ႉ ပႅတ်ႉ ပေႃးဝႃႈမၼ်းၶဵဝ်ၶဵဝ်ၶိုၼ်ႈမႃးဝႃႈ ပႅတ်ႉ ၼႆ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ ၽၢၼ်ႇၼႆၶႃႈ။ သင်ၸိူဝ်ႉဝႃႈမၼ်းၶိုၼ်ႈမႃးပဵၼ်လႅင်လႅင် ဢမ်ႇၽၢၼ်ႇ ဢမ်ႇပူၼ်ႉၼႆတႄႉၵေႃႈ ဢၢပ်ႈတေမီးပၼ်ႁႃၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းလီယိၼ်းၸူမ်းၼႆၶႃႈၼေႃႈ ဢၼ်ၶဝ်ႈမႃးတူၺ်းၶျွင်ႈ ယူႇထုပ်ႉ ၶျႅၼ်ႇၼႄႇ ၶွင်ၶႃႈႁဝ်းၼႆၶႃႈ။ သင်ၸိူဝ်ႉဝႃႈၶဝ်ႈမႃးထိုင်ယဝ်ႉၼႆၵေႃႈ ယႃႇလိုမ်းၵူတ်း ပုမ်ႇလႅင်လႅင် သပ်ႉသၶရၢႆႉ တၢင်းတႂ်ႈမၼ်းပၼ်ၶႃႈႁဝ်းၼႆၶႃႈၼေႃႈ။ တေယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ သင်ၸိူဝ်ႉဝႃႈၵူတ်းယဝ်ႉၼႆၵေႃႈ ဢမ်ႇပဵၼ်သင်ၼႆၶႃႈ။ သင်ၸိူဝ်ႉဝႃႈ ဢမ်ႇပႆႇလႆႈတဵၵ်းၼႆၵေႃႈ ယႃႇလိုမ်း တဵၵ်းတိတ်းတၢမ်းၵၼ်ၼႆၶႃႈၼေႃႈ။ ဝၼ်းၼႃႈမႃး မီးဝီႇတီႇဢူဝ်ႇ ဢီႈသင်မႂ်ႇမႂ်ႇၼႆၵေႃႈ တေဢဝ် မီးတၢင်းႁၼ်တူဝ်ထူပ်းသင်ၼႆၵေႃႈ တေဢဝ်မႃးႁႂ်ႈပီႈၼွင်ႉၶဝ် လႆႈႁၼ် လႆႈပဵၼ် လႆႈတူၺ်းၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ထႅင်ႈဢိတ်းၶႃႈ ႁဝ်းၶႃႈ မၼ်းတိုၵ်ႉပုတ်ႉၶိူင်ႈမၼ်းယူႇၶႃႈၼေႃႈ။ ႁဝ်းၶႃႈၵေႃႈ ပႂ်ႉတူၺ်း ဝၢႆႇၾၢႆႇၼႆၶႃႈၼေႃႈ။ ပႂ်ႉထႅင်ႈၵမ်းၼိုင်ႈၼႆၶႃႈၼေႃႈ တေလႆႈတင်ႈၼႆၶႃႈၼေႃႈ။ ဢမ်ႇၸႂ်ႈဝၢႆႇၾၢႆႇၶႃႈ လၢတ်ႈၽိတ်း။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၼႂ်းၶျွင်ႈဝီႇတီႇဢူဝ်ႇၶွင်ၶႃႈႁဝ်းၼႆႉၼႆၵေႃႈ တေမီးတိုၵ်ႉႁဵတ်းၵူၺ်းၼႆၶႃႈၼေႃႈ။ တေမီး ဢမ်ႇပေႃးပႆႇပေႃးၼမ်ၼႆၶႃႈ။ ဢၼ်ၼႆႉၼႆၶႃႈၼေႃႈ သင်ၸိူဝ်ႉဝႃႈ တဵၵ်းဝီႇတီႇဢူဝ်ႇၼႆၵေႃႈ ယႃႇလိုမ်းၵူတ်း သပ်ႉသၶရၢႆႉ တၢင်းတႂ်ႈမၼ်းၸိူင်ႉၼႆပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဝႅပ်ႉသၢႆႉ ၸဝ်ႈတႆးၼုမ်ႇႁဝ်းၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉ ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇႁိုင်ဢမ်ႇၼၢၼ်းၼႆၶႃႈၼေႃႈ ပႂ်ႉဢိတ်းၼိုင်ႈ။ ပုပ်ႉ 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 ၵမ်ႇလင်တိတ်းတင်ႈ ဢႅပ်ႉပလီႇၶေးသျိၼ်း လိၵ်ႈထႆးမႃးၵမ်းလဵဝ်ၼႆၶႃႈ။ မိူဝ်ႈၵႆႈၼႆႉ တီႈဢၼ်ႁဝ်းၶႃႈလႆႈလူင်းၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးလိၵ်ႈမၢၼ်ႈလိၵ်ႈထႆးၼႆၶႃႈၼေႃႈ။ မၼ်းတေပဵၼ်ၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈ။ ဢၼ်ၼႆႉ တိုၵ်ႉဢွၵ်ႇမႂ်ႇဝႆႉၶႃႈၼေႃႈ။ ၵတ်ႉၵႃႈတင်းမီးၶွင်ဢေးသျႃးၼႆႉၶႃႈၼႃႇ ၶွင်ထႆးၼႆႉၶႃႈၼႃႇ။ သင်ၸိူဝ်ႉဝႃႈ ပိူၼ်ႈပႆႇၸႅၵ်ႇ ပရူဝ်ႇၵရႅမ်ႇမၼ်းဢွၵ်ႇမႃး သွပ်ႉဝႄးမၼ်း လွမ်ႉမၼ်းၼႆႉ တေႁႃယၢပ်ႇယူႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ဢၼ်ၼႆႉဢဝ် US ၵွၼ်ႇၼႆၶႃႈၼေႃႈ။ သတၢတ်ႉၼႆၶႃႈ။ ဢၼ်ၼႆႉၵေႃႈ ၶၢမ်ႈၵွၼ်ႇၼႆၶႃႈၼေႃႈ။ ၼႅၵ်ႉ ဢၼ်ၼႆႉၵေႃႈ ၼႅၵ်ႉ ဢႅၵ်ႉၵရီႇ တူၵ်းလူင်း ဢၼ်ၼႆႉၵေႃႈ ၼႅၵ်ႉ ၶၢမ်ႈ ဢၼ်ၼႆႉၵေႃႈ ၼူဝ်း ထႅင်ႉ ၼႆၶႃႈၼေႃႈ။ ဢမ်ႇပႆႇသႂ်ႇၶႃႈၼေႃႈ။ ပႅတ်ႉဝွတ်ႉ ၸိူဝ်းၼႆႉၵေႃႈ ဢမ်ႇပႆႇသႂ်ႇၶႃႈၼႃႇ။ ၶၢမ်ႈၵႂႃႇၵွၼ်ႇ ပုပ်ႉ ဢၼ်ၼႆႉၵေႃႈ ဢမ်ႇပႆႇသႂ်ႇၼႆၶႃႈၼေႃႈ။ ဢီးမေးလ် သႅမ်သုင်း ဢႅၵ်ႉၶဝ်ႉ ၼၼ်ႉၼႃႇ။ ဢၼ်ၼႆႉၵေႃႈ ၶႂ်ႈသႂ်ႇ လဵၵ်ႉထိူဝ်ႇ တီႈလင်။ ဢၼ်ၼႆႉၵေႃႈ ၼႅၵ်ႉ ဢၼ်ၼႆႉၵေႃႈ လဵၵ်ႉထိူဝ်ႇ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ဢူဝ်ႇၶေႇၶႃႈၽူမ် ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢမ်ႇမီးတၢင်းယၢပ်ႇၽိုတ်ႇသင်ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈမႃးတူၺ်း မီးလိၵ်ႈသင်လၢႆလၢႆၼႆၶႃႈၼေႃႈ ၵမ်းၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ မႃးလူင်းပဵၼ်လွမ်ႉထႆးၼႆၶႃႈၼေႃႈ။ ပုပ်ႉ ဢၼ်ၼႆႉၶႃႈၼႃႇ မီးတင်းလိၵ်ႈမၢၼ်ႈ ၸေႃႇၵျီႇ ယူႇၼီႇၶူတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ထႆး လၢဝ်း ၼႆၶႃႈ။ ဢၼ်ၼႆႉပဵၼ်ၶွင်သူၼ်းဢေးသျႃးၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ယႃႇလိုမ်းၵူတ်း သပ်ႉသၶရၢႆႉ ၶျွင်ႈယူႇထုပ်ႉၶွင်ၶႃႈႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဝၼ်းၼႃႈမႃး တေမီးဢီႈသင်လီလီမႃး ႁႂ်ႈပီႈၼွင်ႉၶဝ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။